ဢေႃႈၶႃႈ မႂ်ႇသုင် ၼွင်ႉၼွင်ႉပီႈပီႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၼႆႉၶႃႈၼေႃႈ။ သူင်ၸႂ်ဝႃႈ ပႃးဝႃႇသၼႃႇလဵၼ်ႈၶွမ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီး ပရူဝ်ႇၵရႅမ်ႇ ဢီႇလၢတ်ႉၼႆႉၶႃႈၼေႃႈ ဢီႇလၢတ်ႉသထရႄႇတိူဝ်ႇၼႆႉၶႃႈၼေႃႈ မႃးလူင်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ၶႃႈလႆႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ မီးယူႇၼႂ်းၶွမ်းၼႆႉယဝ်ႉၼႆႉၶႃႈၼေႃႈ။ ၶဝ်ႈမႃးတီႈ ၶႃႈလႆႈၵဵပ်းဝႆႉတီႈလႂ်ၼႆႉၶႃႈၼေႃႈ။ မႃးတီႈ ဢီႇ ၼႆႉ တီႈၼႆႈၼႆႉၶႃႈၼေႃႈ။ တေမီး ဢီႇလၢတ်ႉသထရႄႇတိူဝ်ႇၼႆႉၶႃႈၼေႃႈ IE ၼႆႉၶႃႈၼေႃႈ CC ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢီႇလၢတ်ႉသထရႄႇတိူဝ်ႇ CC ၼႆႉၶႃႈၼေႃႈ။ ၸိုပ်ႈ ၼႆႉၶႃႈၼေႃႈ တီႈၼႆႈၶႃႈ။ ၵမ်ႈၽွင်ႈၵေႃႈတေယၢမ်ႈၸႂ်ႉ ၵမ်ႈၽွင်ႈၵေႃႈတေဢမ်ႇယၢမ်ႈၸႂ်ႉၼႆႉၶႃႈၼေႃႈ။ ဢၼ်ၼႆႉတေတႅင်ႇ ပဵၼ်ငၢၼ်းၵရႅပ်ႉၾိၵ်ႉၼႆႉၶႃႈၼေႃႈ တႅင်ႇႁႅင်းၵေႃႈလႆႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၽႂ်သေႃႉႁႃၼႆႉၶႃႈၼေႃႈ ၽႂ်ၶႂ်ႈလႆႈၶႂ်ႈလူင်းၼႆႉၶႃႈၼေႃႈ ၼႆႉၵေႃႈ တေမႃးလူင်းၼႆႉၼႆႉၶႃႈၼေႃႈ။ တဵၵ်း ဢူဝ်ႇပႅၼ်ႇၼႆႉၵေႃႈလႆႈၼႆႉၶႃႈၼေႃႈ တဵၵ်းၶႂႃၼႆႉၶႃႈၼေႃႈ ယဝ်ႉၵေႃႈ ဢူဝ်ႇပႅၼ်ႇၼႆႉၶႃႈၼေႃႈ ပုပ်ႉ မၼ်းၵေႃႈတေၶိုၼ်ႈမႃးၼႃႈၸိူင်ႉၼႆၼႆႉၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆႉၶႃႈၼေႃႈ ဢႅတ်ႉတူပ်ႉ ဢီႇလၢတ်ႉသထရႄႇတိူဝ်ႇၼႆႉၶႃႈၼေႃႈ CC 2017 ၼႆႉၶႃႈၼေႃႈ ႁဝ်းၶႃႈၵေႃႈမႃးတီႈၼႆႈၼႆႉၶႃႈၼေႃႈ ၵေႃႈတဵၵ်းပၼ်တိၵ်းတိၵ်းသွင်ၵမ်းၼႆႉၶႃႈၼႃႈ။ တဵၵ်းၶႂႃသေ ဢူဝ်ႇပႅၼ်ႇလႆႈၼႆႉၶႃႈၼေႃႈ တီႈၼႆႈၶႃႈၼေႃႈ။ တီႈၼႆႈၼႆႉ တေလႆႈတဵၵ်းတိၵ်းတိၵ်းသွင်ၵမ်းၼႆႉၶႃႈၼေႃႈ။ ပေႃးႁဝ်းၶႃႈပႆႇတႅၵ်ႇၾၢႆႇမၼ်းဢွၵ်ႇၵႂႃႇတီႈ ႁဝ်းၶႃႈတေတဵၵ်း ဢူဝ်ႇပႅၼ်ႇလႆႈၼႆႉၶႃႈ တဵၵ်းၶႂႃ ဢူဝ်ႇပႅၼ်ႇလႆႈၼႆႉၶႃႈ။ ပေႃးႁဝ်းၶီႈၶၢၼ်ႉ တႅၵ်ႇၾၢႆႇဢွၵ်ႇၼႆႉၶႃႈ ႁဝ်းၶႃႈၵေႃႈတေလႆႈတဵၵ်းတိၵ်းတိၵ်းသွင်ၵမ်းၼႆႉၶႃႈၼေႃႈ။ ပေႃးၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ တီႈၼႆႈၼႆႉ တဵၵ်းပၼ် ယႅတ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈၵႂႃႇတီႈၼႂ်း ဒၢႆႉ ဒရၢႆႉ သီႇ ၼႆႉၶႃႈၼေႃႈ။ တဵၵ်း ၼႅၵ်ႉ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေတႄႇၸႃႉလူင်း ဢီႇလၢတ်ႉသထရႄႇတိူဝ်ႇ CC ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၽႂ်ၶဝ်ႈမႃးတူၺ်းၶလိပ်ႉယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးၼႆႉၶႃႈၼေႃႈ။ ဢမ်ႇဝႃႈၼႂ်းၾဵတ်ႉပုၵ်ႉ ဢမ်ႇဝႃႈၼႂ်းယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ပၼ်ဢဵၼ်ပၼ်ႁႅင်းၵၼ်ဢိတ်းၼိုင်ႈၼႆႉၶႃႈၼေႃႈ။ တုင်းတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ၽႂ်သူၼ်ၸႂ်မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉတႂ်ႈၶလိပ်ႉၶႃႈမႃးလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တိတ်းတေႃႇမႃးတၢင်းၾဵတ်ႉပုၵ်ႉၵေႃႈလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၼႆႉၶႃႈၼေႃႈ။ ဢေႃႈၶႃႈ ၶႂ်ႈထၢမ်သင်ၼႆၵေႃႈ ၶွမ်းမႅၼ်ႉဝႆႉတႂ်ႈၶလိပ်ႉလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်လၢႆးလူင်းၼႆႉၶႃႈၼေႃႈ ပရူဝ်ႇၵရႅမ်ႇၼႆႉၶႃႈၼေႃႈ Adobe Illustrator ၼႆႉၶႃႈၼေႃႈ CC 2017 ၼႆႉၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၵူၺ်းၼႆႉၶႃႈၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးပိုတ်ႇၼႄပီႈၼွင်ႉၶဝ်ၼႆႉၶႃႈၼေႃႈ ၼႃႈတႃပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ပရူဝ်ႇၵရႅမ်ႇ AI ၼႆႉၶႃႈၼေႃႈ ဢီႇလၢတ်ႉ ၼႆႉၶႃႈၼေႃႈ ပိူၼ်ႈႁွင်ႉ AI ၵေႃႈဝႃႈၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ ယႅတ်ႉ ၼႆႉၶႃႈၼေႃႈ တဵၵ်းတိၵ်းတိၵ်းသွင်ၵမ်းၼႆႉၶႃႈၼေႃႈ ပိုတ်ႇၶိူင်ႈ ပိုတ်ႇပရူဝ်ႇၵရႅမ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢီႇလၢတ်ႉ AI CC ၼႆႉၶႃႈၼေႃႈ ၼႃႈတႃၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ သင်ၸိူဝ်ႉၽႂ် မေႃၸႂ်ႉ မေႃတူၵ်းတႅင်ႇ ၵဵင်ႇၵျၢင်ႇၼႆႉၵေႃႈ ၸၢမ်းတူၺ်းလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဢၼ်ယဝ်ႉတူဝ်ႈလီငၢမ်း ၼႂ်းၵၢၼ်လူင်း ပရူဝ်ႇၵရႅမ်ႇ AI ၼႆႉၶႃႈၼေႃႈ ဢီႇလၢတ်ႉ CC ၼႆႉၶႃႈၼေႃႈ 2019 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶလိပ်ႉၶွင်ၶႃႈ ဢၼ်ၼႆႉၵေႃႈ ယွၼ်းၵိုတ်းလိုဝ်ႈၵႃႈၼႆႉၼႆႉၶႃႈၼေႃႈ ပဵၼ်လၢႆးလူင်း ပရူဝ်ႇၵရႅမ်ႇ ဢီႇလၢတ်ႉ CC 2019 ၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။